မႂ်ႇသုင်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉၵၼ်ထႅင်ႈၵမ်းၼိုင်ႈယဝ်ႉၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈတေမႃးႁဵတ်းၼႄဢူၺ်းၵေႃႉၶဝ် တီႈၼႂ်းဢႅပ်ႉ AVEE ၼႆၶႃႈၼေႃႈ။ သင်ၸိူဝ်ႉဝႃႈ လၢတ်ႈၵႂၢမ်းမႅၼ်ႈၼႆၵေႃႈ ၶွင်မၼ်းၼိတ်ႉၼိုင်ႈၼႆၶႃႈၼေႃႈ။ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်ၶႂ်ႈမေႃၼၼ်ႉၼႆၶႃႈ။ ဢေႃႈၶႃႈ ဢၼ်ၶႃႈတေမႃးႁဵတ်းၼႄဝၼ်းမိူဝ်ႈၼႆႉတႄႉ တေပဵၼ်ၼႂ်းၶွင်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ဢမ်ႇပႆႇလႆႈလိူၵ်ႈၶွင်ႉမၼ်း ဢမ်ႇပႆႇပဵၼ်ၼႆၵေႃႈ ၶလိပ်ႉဢၼ်ပူၼ်ႉမႃးၸိူဝ်းၼၼ်ႉၼႆၵေႃႈ မီးဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ၶွင်ႉဢၼ်ၶႃႈတေလိူၵ်ႈၼႆႉ တေပဵၼ်ၼႆၼႆၶႃႈၼေႃႈ။ ၼႆၶႃႈ ဢၼ်တေမီးသွင်ဢၼ်ၸွမ်းၵၼ်ၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးႁဵတ်းၼႄဢူၺ်းၵေႃႉၶဝ် လၢႆးမၼ်းၼႆၶႃႈၼေႃႈ။ သဵၼ်ႈမၼ်း ႁႂ်ႈမၼ်းသဵၼ်ႈယႂ်ႇႁႂ်ႈၼႆၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၶဝ်ႈၵႂႃႇတူၺ်းၸွမ်းၵၼ်ၼႆၶႃႈၼေႃႈ။ တေဝႃႈၵေႃႈ သင်ၸိူဝ်ႉဝႃႈ ၶႃႈႁဵတ်းဝႆႉၵႂႃႇပူၼ်ႉတီႈၼႆၵေႃႈ ၶွင်မၼ်းဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၶႃႈႁဵတ်းၵႂႃႇၸွမ်းၵၼ်တူၺ်းၼႆၶႃႈၼေႃႈ။ ႁဝ်းၶႃႈ ဢွၼ်တၢင်းသုတ်း ပေႃးၶႃႈတေၶဝ်ႈၵႂႃႇႁဵတ်းၼၼ်ႉ ႁဝ်းၶႃႈတေလႆႈၶဝ်ႈတီႈၼႂ်းၵမ်တႅမ်ႈၼႆၶႃႈၼေႃႈ။ ပေႃးၶဝ်ႈတီႈၼႂ်းၵမ်တႅမ်ႈယဝ်ႉ ၶဝ်ႈမႃးတီႈၼႆႈၶႃႈၼေႃႈ။ ႁဝ်းၶႃႈမႃးပိၼ်ႇၶႅပ်းႁၢင်ႈၶႃႈၼေႃႈ။ ၼႆႉၶႃႈ ပိၼ်ႇၶႅပ်းႁၢင်ႈသိုဝ်ႈ။ ဢၼ်ပဵၼ်သွင်သဵၼ်ႈၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၶႃႈၸၼ်ၶိုၼ်ႈမႃးတၢင်းၼိူဝ်ၼႆႉၶႃႈၼေႃႈ။ ဢၼ်ပဵၼ် BERS ၼႆႉၶႃႈၼေႃႈ။ ႁဝ်းၶႃႈၸၼ်ၶိုၼ်ႈမႃးလႆႈယဝ်ႉၶႃႈၼေႃႈ။ ပေႃးႁဝ်းၶႃႈလႆႈယဝ်ႉၼႆ ၼႆႉၶႃႈ ႁဝ်းၵေႃႈ ဢၼ်ၼႆႉၶႃႈၼေႃႈ ႁဝ်းၵေႃႈမွတ်ႇပႅတ်ႈဢၼ်ၼႆႉၵေႃႈလႆႈၼႆၶႃႈ။ ၵေႃႈ ပိုၼ်ႉတၢင်းလင်မၼ်းၼႆႉၶႃႈၼေႃႈ တေပဵၼ်ဢၼ်ၼႆႉၼႆၶႃႈၼေႃႈ။ တေပဵၼ်ဢၼ်ၼႆႉၶႃႈ ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶိုၼ်းၶၢႆႉမႃးတၢင်းၼိူဝ်ၼႆႉၶႃႈ ၼႆၶႃႈ။ ႁဝ်းၶႃႈၵေႃႈ ၶၢႆႉမႃးတၢင်းၼိူဝ်ၼႆႉၶႃႈ။ ပေႃးယဝ်ႉ ဢၼ်ၼႆႉ မိူဝ်ႈၵႆႈၼႆႉ ႁဝ်းၶႃႈၶၢႆႉလူင်းၵၼ်ၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶၢႆႉ ဢၼ်ပဵၼ်ပိုၼ်ႉတၢင်းလင်သၢမ်ဢၼ်ၼႆႉၶႃႈၼေႃႈ။ ႁဝ်းၶႃႈၶၢႆႉမႃး ဢၼ်ၼႆႉ ဢၼ်ပဵၼ်ဢၼ်ၼႆႉ မိူဝ်ႈၵႆႈၼႆႉၶႃႈၼေႃႈ။ ႁဝ်းၶႃႈမွတ်ႇပႅတ်ႈၵေႃႈလႆႈၼႆၶႃႈၼေႃႈ။ မွတ်ႇပႅတ်ႈၵေႃႈ ဢမ်ႇၸႂ်ႈၼႆၶႃႈၼေႃႈ။ ႁဝ်းၶႃႈၼဵၵ်းထုၵ်ႇမၼ်းၼၼ်ႉ ႁၢႆပႅတ်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးတီႈဢၼ်ပဵၼ်ၼႆႉ ႁဝ်းၶႃႈၶဝ်ႈမႃးတီႈၼမ်ႇပၢတ်ႉ 2 ၶႃႈၼေႃႈ။ မႃးလိူၵ်ႈပဵၼ်ၶႅပ်းႁၢင်ႈၶႃႈၼေႃႈ။ ႁဝ်းလိူၵ်ႈပဵၼ်ၶႅပ်းႁၢင်ႈၵေႃႈ ၶဝ်ႈမႃးတီႈၶႅပ်းႁၢင်ႈႁဝ်းၶႃႈ။ ဢေႃႈၶႃႈ ၶႅပ်းႁၢင်ႈၶႃႈ တေဢဝ်ပဵၼ်ၶႅပ်းႁၢင်ႈဢၼ်ၼႆႉၼႆၶႃႈၼေႃႈ။ ၼႆၶႃႈၼေႃႈ လႆႈလႆႈၼႆယဝ်ႉၶႃႈ။ ပေႃးဝႃႈလႆႈၶႅပ်းႁၢင်ႈၼႆယဝ်ႉၼႆ ႁဝ်းၶႃႈၶိုၼ်းမႃးမႄးပၼ်တီႈၼႆႈၶႃႈၼေႃႈ။ ႁႂ်ႈမၼ်းပဵၼ်ဢၼ်ၼႆႉၶႃႈ ၼႆၶႃႈၼေႃႈ။ တဵမ်ယဝ်ႉၶႃႈၼေႃႈ။ ဢေႃႈၶႃႈၼေႃႈ ပေႃးယဝ်ႉၵေႃႈ ဢၼ်ပဵၼ်ၼႆႉၶႃႈၼေႃႈ ႁဝ်းၶႃႈမႃး ႁဝ်းၶႃႈၶိုၼ်းမႃးတီႈၼႆႈၶႃႈၼေႃႈ။ ႁဝ်းၶႃႈၼဵၵ်းမႃးတီႈထႅဝ်မၼ်းယဝ်ႉ ၶိုၼ်းၶဝ်ႈမႃးတီႈထႅဝ်ၼႂ်းၵၢင်ၶႃႈၼေႃႈ။ မႃးၼဵၵ်းပၼ်တီႈဢၼ်ၼႆႉၶႃႈ။ မႃးၼဵၵ်းပၼ်ထုၵ်ႇတၢင်းတႂ်ႈၼႆႉၶႃႈၼေႃႈ။ ပေႃးယဝ်ႉၵေႃႈ တၢင်းတႂ်ႈၼႆႉပဵၼ် 2 ၶႃႈၼေႃႈ။ ၵေႃႈတေၶၢႆႉပဵၼ် 1 ၶႃႈၼေႃႈ။ ယဝ်ႉၵေႃႈ 6 ယဝ်ႉၵေႃႈ ၶၢႆႉပဵၼ် 500 ၵေႃႈလႆႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈ ၶိုၼ်းမိူၼ်ၵၼ်ၶႃႈၼေႃႈ။ မႃးၼဵၵ်းပၼ်တၢင်းတႂ်ႈၼႆႉၶႃႈ။ တၢင်းတႂ်ႈၼႆႉၵေႃႈ ၶၢႆႉပဵၼ် မၼ်းတေမီးသွင်ဢၼ်ၶႃႈလႄႈၼႃႇ။ ႁဝ်းၶႃႈမႃးႁဵတ်းႁႂ်ႈမၼ်းမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းပဵၼ် 500။ ပေႃးယဝ်ႉၵေႃႈ ႁဝ်းၶိုၼ်းမႃးတၢင်းၼိူဝ်ၼႆႉၶႃႈ။ AUDIO ၼႆႉၶႃႈၼေႃႈ။ ယဝ်ႉၵေႃႈ တီႈ 64 ၼႆႉၶႃႈၼေႃႈ။ ႁဝ်းၶႃႈၶၢႆႉလူင်းမႃးၶႃႈ။ မၼ်းပဵၼ် 15 ၵေႃႈလႆႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶဝ်ႈမႃးတီႈ FLTB USBRS ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶိုၼ်းၶဝ်ႈမႃးတီႈတၢင်းတႂ်ႈၼႆႉၶႃႈ။ တီႈၼႆႈၶႃႈၼေႃႈ။ BTBAR ၼႆႉၶႃႈၼေႃႈ။ ႁဝ်းၶႃႈမႃးလိူၵ်ႈပၼ်ထႅဝ်တႂ်ႈၶႃႈ။ ယဝ်ႉၵေႃႈ ၼႆႉၵေႃႈ ၶႃႈတေလိူၵ်ႈပၼ်ထႅဝ်တႂ်ႈၶႃႈၼေႃႈ။ ၼႆႉၶႃႈ။ ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈၼႆႉၶႃႈၼေႃႈ။ ၶႃႈတေၶိုၼ်ႈပဵၼ်မွၵ်ႈၼႆႉၼႆၶႃႈၼေႃႈ။ ပေႃးၶႃႈၶိုၼ်ႈယဝ်ႉၵေႃႈ မၼ်းတေလႆႈမိူၼ်ၵၼ်ယဝ်ႉၼႆ။ ဢေႃႈၶႃႈ ၶႃႈတေမႃးယၢႆႉၼႆၶႃႈၼေႃႈ။ ၵေႃႈမႃး ဢေႃႈၶႃႈ တေမႃးၶၢႆႉဢၼ်ၼႆႉၶႃႈၼေႃႈ။ မၼ်းၵေႃႈ သင်ၸိူဝ်ႉဝႃႈမၼ်း ဢၼ်ၼႆႉၶႃႈၼႃႇ ႁဝ်းၶႃႈမႃးလိူၵ်ႈပၼ် 15 ၼႆႉ မၼ်း သင်ၸိူဝ်ႉဝႃႈမၼ်းယၢဝ်းပႅတ်ႈၼိတ်ႉၼိုင်ႈၶႃႈၼေႃႈ။ မၼ်းပဵၼ် 8 ၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၶႃႈတေလိူၵ်ႈပဵၼ် 9 ၵေႃႈလႆႈၶႃႈၼေႃႈ။ မၼ်းၵေႃႈ 15 ၶႃႈၼေႃႈ။ ၶႃႈတေပဵၼ် 11 ၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၶႃႈမႃးလၢႆႈပၼ်တီႈၼႆႈၶႃႈၼေႃႈ။ ႁဝ်းၶႃႈမႃးလၢႆႈပၼ်တီႈၼႆႈမၼ်းၼႆၶႃႈၼေႃႈ။ ႁဝ်းၶႃႈၵေႃႈၸၼ်မႃး ၼႆႉၶႃႈ ၼႆႉၶႃႈၼေႃႈ။ ၸၼ်လူင်းမႃးတီႈၼႆႈယဝ်ႉၶႃႈၼေႃႈ။ ပေႃးၶႃႈၸၼ်လူင်းမႃးတီႈၼႆႈယဝ်ႉၵေႃႈ ထႅင်ႈဢၼ်ၼိုင်ႈၶႃႈၼေႃႈ။ ႁဝ်းၶႃႈၵေႃႈ ၸၼ်လူင်းမႃးယဝ်ႉၶႃႈၼေႃႈ။ ပေႃးၸၼ်လူင်းမႃးယဝ်ႉ ၶႃႈၵေႃႈတေမႃးတၢင်းတႂ်ႈၼႆႉၶႃႈ။ ၶႃႈတေမႃးတီႈ လုတ်ႉၼႆႉၶႃႈၼေႃႈ။ လုတ်ႉထႅင်ႈၵေႃႈၶႃႈၼေႃႈ။ ၵေႃႈမၼ်းပဵၼ်ၼႆႉၶႃႈ။ ၶႃႈတေဢဝ်ၶိုၼ်ႈတီႈၼႆႈၶႃႈၼေႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈၶႃႈၼေႃႈ။ ၶႃႈၵေႃႈတေဢဝ်ၶိုၼ်ႈတီႈၼႆႈၶႃႈ။ ဢၼ်ၼႆႉတေဢမ်ႇမီးၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈတေၶၢႆႉၶႃႈၼေႃႈ။ ၶႃႈတေၶၢႆႉလူၺ်ႈ ဢေႃႈၶႃႈ ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးပိုတ်ႇတူၺ်းၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၶႅပ်းႁၢင်ႈမၼ်းၼႆႉၶႃႈၼေႃႈ မၼ်း ႁဝ်းၶႃႈၶႂ်ႈယွမ်းသီမၼ်းၼိတ်ႉၼိုင်ႈၼႆၵေႃႈ ႁဝ်းၶႃႈၶဝ်ႈမႃးတီႈၼႆႈၶႃႈၼေႃႈ။ ယဝ်ႉၵေႃႈ သႂ်ႇပဵၼ်သီလမ်ၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၶိုၼ်းၶဝ်ႈမႃးတီႈၼႆႈၶႃႈၼေႃႈ။ ႁဝ်းၶႃႈမႃးမႄးတူၺ်းတီႈဢၼ်ပဵၼ် ၶႅပ်းႁၢင်ႈဢၼ်ၸိူဝ်းၼႆႉ တေမီးဝႆႉတင်းၼမ်ၼႆၶႃႈၼေႃႈ။ ယဝ်ႉၵေႃႈဝႃႈ ၶႃႈတေဢမ်ႇပႆႇယုင်ႈယဝ်ႉၼႆၶႃႈၼေႃႈ။ ဢၼ်ၼႆႉ ၶႃႈတေႁဵတ်းၼႆၵေႃႈ ၶဝ်မွၵ်ႈၼႆႉၼႆၶႃႈၼေႃႈ။ ဢၼ်တႃႇဢူၺ်းၵေႃႉၶဝ် ၸိူဝ်းဢၼ်ၶႂ်ႈမေႃလၢႆးၼႆႉၼႆၶႃႈၼေႃႈ။ ၼႆႉၶႃႈ ဢေႃႈၶႃႈၼေႃႈ လၢႆးမၼ်းၵေႃႈ တေမီးမွၵ်ႈၼႆႉၵူၺ်းၼႆၶႃႈၼေႃႈ။ လၢႆးသႂ်ႇသွင်ဢၼ်ၼႆၶႃႈၼေႃႈ။ ဢေႃႈၶႃႈ ယူႇတီႈႁဝ်းၶႃႈ ၶႂ်ႈၶၢႆႉဝၢင်းၼႆၶႃႈၼေႃႈ။ တေၶၢႆႉဝၢင်းၸိူင်ႉႁိုဝ်ၼႆၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ လၢႆးဢဝ်ဢွၵ်ႇမၼ်းၼႆၶႃႈၼေႃႈ။ မီးဢူၺ်းၵေႃႉလၢႆၵေႃႉ ဢမ်ႇပႆႇမေႃဢွၵ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈၼႆႈၶႃႈၼေႃႈ။ ၶဝ်ႈမႃးတီႈ ပေႃးယဝ်ႉၵေႃႈ ၼဵၵ်းၶဝ်ႈမႃးတီႈ ယႃႇပေၼဵၵ်းတီႈလႂ်ၶႃႈၼႃႇ။ ယူႇတီႈ လိူဝ်သေတီႈ PRESET ၼႆႉၶႃႈၼႃႇ။ ပေႃးယဝ်ႉၵေႃႈ မႃးလိူၵ်ႈပၼ်ထႅဝ်သွင်ၶႃႈၼေႃႈ။ မႃးလိူၵ်ႈထႅဝ်သွင်ယဝ်ႉၵေႃႈ ဢမ်ႇလူဝ်ႇၼဵၵ်းတီႈလႂ်ၶႃႈၼေႃႈ။ ႁဝ်းၶႃႈၵေႃႈ မႃးၼဵၵ်းပၼ်တၢင်းတႂ်ႈၼႆႉၵွၼ်ႇၶႃႈၼေႃႈ။ လိူၼ်ႈလူင်းမႃးသုတ်းသုတ်းၶႃႈၼေႃႈ။ မႃးၼဵၵ်းပၼ်ထႅဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ပႂ်ႉၼႂ်းၼႃႈၼႆႉ ႁႂ်ႈမၼ်းပေႃးပၼ်ႇ ႁႂ်ႈမၼ်းပေႃးသုတ်းယဝ်ႉၼႆၶႃႈၼေႃႈ။ ယႃႇပေဢွၵ်ႇၶႃႈတင်းလၢႆၼႆၶႃႈၼေႃႈ။ ဢွၵ်ႇၶႃႈ လၢႆးမၼ်းၼႆႉၵေႃႈ မီးဝႆႉၸိူင်ႉၼႆဝႆႉၼႆၶႃႈၼေႃႈ။